ဢလူဝ်းၼႆႉ တၵႃႇပႃႈမႃးၸွမ်းတၢင်းၼႆႉ ၽွင်ႉၵႂၢမ်းလူင် ဝတ်ႉၵႂၢမ်းလူင် ဝတ်ႉၵႂၢမ်းလွႆ မၼ်းလီယူႇၼႃႇ။ ပေႃးဝႃႈ ပဵၼ်ၵႅဝ်ႈၵႅဝ်ႈ မီးတူဝ်မီးလုၵ်ႈ ၶၢင်ႈၼႆႉ မၼ်းပဵၼ်ႁၢင်ႈၼႃႇ။ ၶႃႈလႃႇ မၼ်းပဵၼ်ၼႆၵေႃႈ ၶဝ်ၵေႃႈ ၸႃႉပႃႇၵႅဝ်ႈမႃးဝႆႉ။ ၼႆႉ ၵျွင်းၶဝ်ၼႃႇ ၵျွင်းၼႃႇ။ ၵျွင်းၶဝ်ၵေႃႈ မၼ်းလႆႈ ၶဝ်လႆႈၵေႃႈ မၼ်းလႆႈ ၵႃႈလင် ၼၢႆးၵျွင်းဢႃႈ ပူႇၵျွင်းဢႃႈ ၼၢႆးၵျွင်းၼႆႉ ႁဝ်းပႃးၵူၼ်းလူင်မႃးၼမ် ၸဝ်ႈမႃးႁႃႈႁူၵ်းၽွင်လႄႈ။ ဢူဝ်ႈ ပႃႈဢိူၺ်း ၶိုၼ်းသင်လႄႈ ပူႇၵျွင်းၼၢႆးၵျွင်း ႁဝ်းၵေႃႈမီးၵႃႈလႂ်ၽၢင်ႁႃႉပႃႈ။ ဢိူဝ်ႈ ပႃႈၵေႃႈ တေႁွင်ႉႁႃၼႆ ၶဝ်ႁဵတ်းၼႆ ၼၢႆးၵျွင်းၵေႃႈ ပေႃးယဵၼ် ၶွင်မၼ်းပဵၼ်ႁၢင်ႈဢၼ်ၼၼ်ႉ ၸႂ်ႈသင်လူင်ၶႃႈ။ ပူႇၵျွင်းၼၢႆးၵျွင်း မီးၵႃႈလႂ်ၽၢင်ၼႆ ၵျွင်းၼၢႆးၵျွင်း မီးၵႂႃႇပၵ်း ၸၼ်ႉလင်ၵျွင်းၼၼ်ႉလူး။ ၼၢႆးၵျွင်း မိူဝ်ႈလဵဝ် ပႃးၵူၼ်းလူင်မႃးၼမ် မိူဝ်ႈၼၢႆးၵျွင်း မႃးႁပ်ႉၵူၼ်းလူင်ႁဝ်း ပႃးလၢၼ်ၼႄႇ။ ဢူဝ်ႇၶေႇ ၶႂ်ႈသင်ၼႃႇပႃႈ ၼၢႆးၵျွင်း ႁႂ်ႈယၢင်ႈၶႃႈလႃႇၼႆႉ။ ဢီႈသင်ၵေႃႈ လၢတ်ႈႁႂ်ႈယၢင်ႈၼႃႇ ၼၢႆးၵျွင်း။ လၢတ်ႈလႄႈ ဢၼ်လႂ်ပႃးၵူၼ်း ဢၼ်လႂ်ပႃးၵူၼ်းလူင်ၵူၼ်းတႃႇၵေႃႈ မၼ်းၼႃႇ ၸဝ်ႈၶႃႈ ၵူၼ်းလူင်ၵေႃႈ ပဵၼ်ႁဝ်းၼႆႉ။ ၸဝ်ႈသၢဝ်ပဵၼ်ၵေႃႈလႆႈၵေႃႈ ဝႃႈၶႃႈၵေႃႈ ၼၢႆးၵျွင်း ပႃႈ ပႃးထွမ်ႇၽိတ်းၶႃႈယဝ်ႉ ပႃႈဢိူၺ်း။ ပီႈပီႈလူး လၢတ်ႈၵႂၢမ်းၼႆႉ ၼၢႆးၵျွင်း ၵူႈၽွင်ႈ ပႃးႁၵ်ႉၵူၼ်းလူင် ၵူၼ်းၼႆႉ ပႃးႁၵ်ႉၵူၼ်းလူင် လၢတ်ႈပီႈပီႈလူး။ ဢၼ်ၸႃႉၶႃႈ ဢၼ်ၼၼ်ႉၸႃႉၶႃႈ ၸႃႉထွမ်ႇၶႃႈ ၸႃႉထွမ်ႇ ၵူႈၵေႃႉ ပဵၼ်ဢဝ်ၶႃႈ။ ၸဝ်ႈ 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 ၼၢႆးၵျွင်း ၵႂၢမ်းပဵၼ်ၼၼ်ႉၶႃႈ ဢူဝ်ႈ ၶႂ်ႈၸႂ်ၸႃႉ ႁဵတ်းႁႂ်ႈလႆႈၵိၼ်ယူႇလႄႈ ပူႇၵျွင်းၶႃႈယဝ်ႉလႄႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ၽွင်း မၼ်းၸႂ်ႈ ၵႂၢမ်းမၼ်းၼႆႉၼႆႉ ဢဝ်ၵၢၼ်ႁဵၼ်းၶူဝ်းလူႇၶူဝ်းတၢၼ်းလူင်မႃး။ ဢေႃႈၶႃႈ ယိၼ်းၸူမ်းတႄႉၶႃႈ ယူႇတၢင်းယၢမ်းၼႆႉ ထွမ်ႇတူၺ်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တီႈယိၼ်းၸူးၶႃႈၼေႃႈ တေႃႈလဵဝ်။ ႁဝ်းသူၼ်းမႃးၶႃႈ ၶမ်းၸႂ်ႁဝ်းယဝ်ႉၼႆႉ လႃႈလႄႈ။ ပႃႈ ဢီႈၵႃႈ ၵူႈလူႇ ၸိူင်ႉၼႆၶႃႈ ပႃႈ။ ၼမ်ၸႂ်။ ၸႃႉပႃႈ ၵႃႈလႂ်ၵေႃႈ သိုဝ်ႉမႃးၶႃႈ ပႃႈ ၵႃႈတေမႃးၵုမ်းၵႄႈၵႃႈၵႄႈၵျွင်း။ ဢူဝ်း ၼၢႆးၵျွင်း ယင်းလႄႈ သူယူႇပဵၼ်ယူႇယဵၼ် ၸဝ်ႈၵေႃႈ လုၵ်ႉလႆႈ ၶႂ်ႈၵိၼ်ၼမ်ႉမႆႈၼမ်ႉၵတ်းၵေႃႈ ၸဝ်ႈၸဝ်ႈယူႇလီ တၵႃႇၵူၼ်းဝၢၼ်ႈၶဝ် ပႃးတၢမ်ပဝ်ၶဝ် ယင်းလႅမ်ႈၸီႉၽူင်းမႃးပၼ်ႁဝ်း ပႃးလၢၼ်လႃႈ ပႃးလၢၼ်ၵူၼ်း ပႃးလၢၼ်ၸဝ်ႈလူင်မၼ်းၼႆႉ ပဵၼ်သီၶၢဝ်ၼႆႉ ပဵၼ်ဢႃႈ ၸဝ်ႈၶုၼ်ၵႂၢင်ႈသီပမႃး ႁႂ်ႈမၼ်းလႆႈၶႄႇလႄႈ မၼ်းႁၼ်တူဝ်လိၵ်ႈမၼ်းဢဝ်ၶႃႈဝႃႈ။ ၸဝ်ႈ မၼ်းလႆႈလႆႈလၢတ်ႈတေႃႇၸဝ်ႈသြႃႇၶႃႈယဝ်ႉၼေႃႈ ၸဝ်ႈသြႃႇၶႃႈ။ သီၽွင်သီၺၢၼ်ႇၵျေႃႇ သြႃႇသမုတ်ႉထိ သင်ႇၸႅတ်ႈပႅင်းသၢင်ႈတီႈဝႃႈ ၸဝ်ႈသြႃႇႁဝ်း ၵေႃႉၼၼ်ႉတီႈၶႃႈ မႃးတွင်ႈၵၢၼ်ၸူး။ ဢေႃႈၶႃႈ ယိၼ်းၸူမ်းတႄႉၶႃႈ ပီႈၼွင်ႉလၢင်းၶိူဝ်းၶႃႈ။ ၸဝ်ႈဢိူၺ်း ၸိူင်ႉၼႆ ၶႃႈႁဝ်းၵေႃႈ ဢၼ်ၼႆႉၵေႃႈ ဢမ်ႇမၼ်ႈ ဝၢတ်ႇလၼ်ႇမၼ်းယႃႇ ပၼ်ႁႂ်ႈသုမ်းမႂ်ႇ ဝႆႉၼွင်ႉလင် ၼႆႉၶႃႈၼေႃႈ ၸိူင်ႉၼၼ်ၵေႃႈ လိၼ်ပဵၼ်မႆႈဝၼ်းမႆႈ။ ပေႃးတၼ်းၼႃႇ သြႃႇသၢင်ႇ လုၵ်ႉမႃးၶႃႈလႄႈ ပေႃႈမုၼ်ႁဝ်းၶႃႈ ပေႃႈမုၼ်ႁဝ်းၶႃႈ လုၵ်ႉမႃးတူၺ်း ၶူးလူင်ႁဝ်းၶႃႈ ပီႈၼွင်ႉၶႃႈလႄႈ။ သြႃႇသၢင်ႇ သူၼင်ႇတႄႉၶႃႈ ၸဝ်ႈဢိူၺ်း။ ဝၼ်းၼႆႉ တၵႃႇမႃးၼင်ႈၶၢင်ႈ တီႈၵၢၼ်ၼႆႉ လႆႈမႆႈၽႆး သုမ်ႇပႃႇပႅၵ်ႇၼႃႇ။ ဢူဝ်း ၵၢင်ၸႃႉ ၸဝ်ႈၸဝ်ႈၶႃႈ ၶႂ်ႈသုမ်းၼႃႇ ပႆၼမ်ႉၵတ်ႉၵေႃႈ ဢဝ်ၶၢမ်ႇလႆႈမႃး ၵၢပ်ႈၶႃႈၼေႃႈ။ သဝၢတ်ႇၸဝ်ႈတူၺ်းၶႃႈၼေႃႈ။ ဝၼ်းၼႆႉ ၶႃႈတၵႃႇ ပီႈၼွင်ႉပႃႈလၢၼ် မႃးဢဝ်တၢင်းၼၼ်ႉၼႃႇ ၵႄႈၼၼ်ႉမႃးၵၼ် မူၵ်ႇသႃယဝ်ႉၶႃႈ။ တူဝ်ၸဝ်ႈၶႃႈ ပဵၼ်သီလမ် လုၵ်ႉမႃးၼင်ႈႁေႃတြႃး ပၼ်ႁႅင်းဝႆႉၶႃႈယဝ်ႉ။ ဢေႃႈ တၵႃႇမႃးၼႃႇ ၶႃႈဢမ်ႇၶႂ်ႈၸႂ်ငၢႆႈ ဢေႃႈၶႃႈတႄႉ။ ၸဝ်ႈၶႃႈ ၵူႈပီမိူင်း ၵူႈလုၵ်ႈလၢၼ်ၸၢႆးၶႃႈၼႆႉ ၵေႃႉယႂ်ႇၵေႃႉလူင် ၵမ်ႈၽွင်ႈ ၶႂ်ႈၼုင်ႈသၢင်ႇ ပေႃးလိူၼ်သၢမ်မႂ်ႇမႃး တေမႃးတိုၼ်ႇပၢင် ၸဝ်ႈသြႃႇလူင်ႁဝ်းၶႃႈ ပေႃႈမုၼ်ႁဝ်းၶႃႈ ၵမ်ႈၽွင်ႈ ဢႃႇယုဝႃႇသၢၵ်ႈလႆႈ 20 ၶူပ်ႇ 20 ပီ ၶႂ်ႈၼုင်ႈသၢင်ႇ တီႈၼႆႈ လူႇၵၼ်ဝၼ်းမိူဝ်ႈၼႆႉ မႃးၽႅဝ်ၼႂ်းၵျွင်းၸဝ်ႈၶႃႈ ပေႃးဢမ်ႇလၢတ်ႈၵႂၢမ်းလႆႈၶႃႈယဝ်ႉ ၸဝ်ႈသြႃႇၶႃႈ။ မႃးၸၢင်ႈၵႃႈသြႃႇၸဝ်ႈၶႃႈ။ သဝၢတ်ႇတီႇတီႇလႄႈၶႃႈ ၵႃႈပဵၼ်တပႄးပႃး ၸဝ်ႈၸၢင်ႈသဵင်ႈတၢင်းလူင်ၶႃႈၼေႃႈ။ ၽိင်ႈတီႈဝၼ်းၼႆႉ သူၼ်ၸဝ်ႈႁဝ်းၶႃႈ ပွင်ႇဝႃႈ ဢဝ်ဝႆႉပၼ်လွင်ႈတၢင်းမႆႈဢူၵ်းငႃး ဢဝ်ၸႂ်ၶေႃး ၽြႃးၸဝ်ႈၸႂ်ၶေႃး ပေႃးၵၼ်ဝႃႈ သြႃႇၸဝ်ႈၶႃႈ ပီႈႁဵတ်းလႆႈၶႃႈ ၸဝ်ႈသြႃႇ သြႃႇမၼ်းၼႆႉ ၸဝ်ႈပီႈႁဵတ်းလႆႈၶႃႈၼေႃႈ။ ပီႈဢဵၼ်ၸဝ်ႈ ၵူႈလီမႄႈၸၢမ် ဝၢင်းၼိပ်ႉပၢၼ်ႇ ၽူႈမူတ်းၸွမ်း လဵဝ် တီႈၵၢၼ်တီႈၵျွင်းၸဝ်ႈ မိူဝ်ႈဝၼ်းၼႆႉ လဵဝ် တီႈၵၢၼ်တီႈၵျွင်းၸဝ်ႈၵဝ်ႇဝၼ်းၼႆႉ ႁဝ်းၵႃႈလၢမ်းၵႃႈတင်းသဵင်ႈ မႃးလႆႈဢဝ်ၼမ်ႉတႃၼႂ်းလူင် ယွတ်ႈတႃ ဢႃႇယၢမ်းသမ်ႉၸိုၼ်ႈၼႆ ၶႃႈယဝ်ႉၸဝ်ႈ။ ဢေႃႈ ၸဝ်ႈၸဝ်ႈၶႃႈ လုၵ်ႉမႃးလၢတ်ႈတေႃႇၶႃႈ ပီႈၼွင်ႉပႃႈလၢၼ်ၶႃႈၸဝ်ႈ။ ၸဝ်ႈၸဝ်ႈတီႈၶႃႈၼေႃႈၸဝ်ႈ ဢၼိၵ်ႉၸၼိပ်ႉပၢၼ်ႇၶႃႈၼေႃႈ တုၵ်ႉၶၼႆႉ ပဵၼ်ႁွတ်ႈ ဢၼတ်ႉတၼိပ်ႉပၢၼ်ႇ ၶိင်းၽႂ် ၸဝ်ႈၸဝ်ႈ ပေႃႈလဵင်ႉၸဝ်ႈၶႃႈ ပေႃးၵၼ်လုမ်းလႃးၶႃႈၼေႃႈ ၸဝ်ႈဢိူၺ်း။ ၼႂ်းၶမ်ႈဝၼ်း ၶမ်ႈဝၼ်း ၶဝ်ၸဝ်ႈၵၼ် သူၶိင်းမႃး ၶဝ်ၸဝ်ႈၶိင်းမႃး။ ဢေႃႈ ၸဝ်ႈၸဝ်ႈၶႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ၼႆၶႃႈၼေႃႈ ၸဝ်ႈ။ ၸဝ်ႈၸႃႇတိၼႆႉ ၸရႃႇ ဢူဝ်ႈ ၸႃႇတိၼႆႉ ပဵၼ်ၸရႃႇတႄႉၶႃႈ။ ပျႃႇထိၼႆႉ ပဵၼ်မရၼ။ ဢူဝ်ႈၶႃႈ ပျႃႇထိၼႆႉ ပဵၼ်မရၼၼႆၶႃႈၼေႃႈ။ ၽႂ်ၽူႈလႂ်ၵေႃႈ ဢမ်ႇၸၢင်ႈၵၢင်ႈ ၽႃႇယၢၼ်လႆႈၼႃႇ။ ၵူၼ်းၵူႈၵေႃႉၼၼ်ႉ တဵဝ်းၶႃႈ ၸဝ်ႈသြႃႇလူင်ၶႃႈ။ သွင်သွၵ်ႇတူၼ်ၸဝ်ႈႁဝ်း ၵႂႃႇငဝ်ႈ ၽီသိၵျႃးၸဝ်ႈပႃးၸဝ်ႈလူင်မွၵ်ႈၵႃႈ သွင်သွၵ်ႇၶမ်းၸဝ်ႈ မီးသၢင်ႇၶၼ်ႁူဝ်ၸဝ်ႈ ဢေႃႈ ၸဝ်ႈသြႃႇၶႃႈ ယွၼ်ႉပိူဝ်ႈဝႃႈ ၸဝ်ႈသြႃႇၶႃႈၼႆႉ လိုမ်းပဵၼ်လုၵ်ႈလၢၼ်တင်းမူတ်းတင်းသဵင်ႈ လၢၼ်ၸၢႆးဢိူၺ်း။ ဢေႃႈၶႃႈ။ ၼွင်ႉၸၢႆးဢိူၺ်း။ ၶႃႈ ပႃႈဢိူၺ်း။ ဝၼ်းၼိုင်ႈၵမ်းမႂ်ႇ 10 ၶမ်ႈၼၼ်ႉ ႁဝ်းၶႃႈ ပႃႈလၢၼ်ပီႈၼွင်ႉမူႇ ဢၵျွင်းၸဝ်ႈသြႃႇႁဝ်းၶႃႈ ႁပ်ႉဢဝ် ၽိူၼ်မွၵ်ႇဝၢၼ်ႈငိုၼ်းဝၢၼ်ႈၶမ်း ၶုၼ်ၽီသိၵျႃးၶဝ် မႃးပၢင်းၵႂႃႇ ဝိႁဵၼ်းၽၼ်ငဝ်းၸဝ်ႈသြႃႇႁဝ်းၶႃႈယဝ်ႉ။ ၽူႈၵျွင်းမၢၼ်ႈၵျွင်းဢိူၺ်း သင်လူင်ၵမ်းၼႆႉ ႁဝ်းပႃႈလၢၼ် ဢၼ်ပဵၼ်ႁဝ်းဢလူႇတၵႃႇၼႂ်းဝၢၼ်ႈလူင်ၼႆႉ တဵမ်ပၢင်ႇၵၼ် တေလႆႈဢီႈလႃႈၼႆ ၼၢႆးၵျွင်းဢိူၺ်း ၼၢႆးၵျွင်းဢိူၺ်း။ ၼႆႉတႄႉ ဝႃႈၵႂၢမ်းၵၼ်ပဵၼ်ၼႆၶႃႈၼႃႇ ပႃႈလၢၼ်ၵၼ်ပေႃးဝႆႉႁဝ်းၶႃႈ။ ၽူႈလႂ်ႁႂ်ႈၼႆၵေႃႈ ဢိင်ပိုင်ႈဝၢင်းႁူဝ်ႁဝ်းၶႃႈ ၽူႈၵျွင်းၼၢႆးၵျွင်းၼႆႉ ဢမ်ႇဝူၼ်ႉႁႂ်ႈၵၼ်မႃးႁၼ်ၶႃႈယဝ်ႉ။ ၸွင်ႇပဵၼ်ပီႈၼွင်ႉၵူၼ်းဝၢၼ်ႈၵူၼ်းသူၼ် တင်းသဵင်ႈၵႄႈ ဢေႃႈ။ ဢၼ်ၶႃႈတိုဝ်ႉၸႂ်ၼႃႇၼႆႉ ဢေႃႈ တိုဝ်ႉလၢႆၶူဝ်း မႂ်းတိုဝ်ႉလၢႆ ဢၼ်ၶႃႈတိုဝ်ႉၸႂ်ၼႃႇၼႆႉ သင်လူင်ၵေႃႈ ၵုင်ႇၵႂႃႇလီ တၢင်းၼိုင်ႈတၢင်းၼိုင်ႈ ၽူႈၵျွင်းၼၢႆးၵျွင်းၵေႃႈ ဢၵျွင်းဝႃႈ ၸဝ်ႈသြႃႇႁဝ်းၶႃႈ ၼွၼ်းၵိၼ်ဢမ်ႇလုၵ်ႉလႆႈ ၶႂ်ႈၵိၼ်ၼမ်ႉမႆႈၼမ်ႉၵတ်းၵေႃႈ ၶဝ်ပႃႈလၢၼ် ဢမ်ႇလႆႈမႃးလဵင်ႉ ဢမ်ႇလႆႈမႃးၵၢပ်ႈ ဢၼ်ၼႆႉ ဢူဝ်ႈ ၶိုဝ်းၸႂ်ၼႃႇၶႃႈ ၽူႈၵျွင်းဢိူၺ်း ၽူႈၵျွင်းၶႃႈ။ ၽူႈၵျွင်းၼႆႉၵေႃႈ တေလၢတ်ႈထိုင်ၸဝ်ႈယူႇ ၼႆႉၵေႃႈ ၸဝ်ႈၶဝ် ၶိုဝ်းၵေႃႈ ပဵၼ်ၵူၼ်းၼႆႉ ထိုင်ၸႂ်မိူဝ်ႈလဵဝ်ၵူၺ်း ဢၼ်ႁဝ်းပဵၼ်လုၵ်ႈလၢၼ် ပၼ်ႇၺႃႇ လုၵ်ႈဝၢၼ်ႈ ဢလူႇတၵႃႇ တင်းဝၢၼ်ႈတင်းသူၼ် ၸဝ်ႈသြႃႇဝႃႈ ၶႂ်ႈသုင်ၼမ်ႉမႆႈ ၶႂ်ႈၵိၼ်ၼမ်ႉၵတ်း ၼႆၵေႃႈ ႁဝ်းၶႃႈ ဢမ်ႇလႆႈမႃးႁိုဝ်သႂ်ႇဝၢၼ်ႈ ဢမ်ႇလႆႈမႃးလဵင်ႉယႃႈ ၸဝ်ႈသြႃႇၶႃႈၼႆ ႁဝ်းၶႃႈ ထိုင်ၸႂ်တီႈၶဝ် ၸဝ်ႈသြႃႇ ၽူႈၵျွင်းၼၢႆးၵျွင်း မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ၽူင်း ႁဵတ်းသင်လႄႈ ႁႂ်ႈႁဝ်းလႆႈမႃးႁၼ် ဢလူႇတၵႃႇ ၵူၼ်းၶိုၼ်ႈမႃးၸိူင်ႉၼႆ သူၵေႃႈ ဢမ်ႇသိုပ်ႇၽူင်းလၢၵ်ႈႁၢင်ႈမိူဝ်း။ ဢူဝ်းႁူဝ်း ဢၼိၵ်ႉၸ ဢၼ်မၼ်းဢမ်ႇမီး ၵေႃႈတေၼႃႈသြႃႇၸဝ်ႈၶႃႈ သြႃႇၶႃႈ သႂ်ႇယူႇၶႃႈ ၸဝ်ႈသြႃႇ သဝၢင်းၼႆႉ ၸဝ်ႈသြႃႇၶဝ် ၸိူင်ႉၼၼ်တီႈၶႃႈ။ ၶုၼ်ၼၼ်ႉၼႃႇ မႅၼ်ႈမႃးၼႃႇ။ ၶႃႈယင်းပိူၼ်ႈၸင်ႇဝႃႈ ဢၼိၵ်ႉၸၵေႃႈ ပဵၼ်သၽႃႇဝၶႃႈၼေႃႈ၊ တုၵ်ႉၶၵေႃႈ ပဵၼ်သၽႃႇဝ။ ဢၼတ်ႉတၵေႃႈ ပဵၼ်သၽႃႇဝ။ ၵဵဝ်ႇၶၢဝ်ႇထိုင်မႃး သိၵျႃးလူင်ပၼ်ႇ ၵဝ်လႄႈ ဝၢင်းလူင် သိမၢင်ႇၵူၼ်း ယုမ်ႉၸႂ်ယႃႇတႃႇႁဵတ်း ၶႃႈၼေႃႈ။ မိူဝ်ႈဝၼ်းၼႆႉ ႁဝ်းၶႃႈပဵၼ်ပီႈပဵၼ်ပႃႈ ပဵၼ်ဢလူႇတၵႃႇၸဝ်ႈၶႃႈ ၵူၺ်းလႆႈမႃး ယဝ်ႉ တေႃႇႁၼ်ယုၵ်ႉၶလၢတ်ႈ ဢၸဝ်ႈၶႃႈ ပမ်ႇမေႃလၢတ်ႈၵႂၢမ်းၵူၼ်း ဢေႃႈ ၼေႃႈ ဝၼ်းၼႆႉ ၶီႈမႆႈမဝ်မီးတီႈၶႃႈ မိူဝ်ႈလႆႈယၢမ်ႈၽႂ်လုၵ်ႈၽူႈပႃႈသႂ်ႇ ၽိူၼ်တီႈတူၺ်းၼႂ်းၸႂ်တၵႃႇမႃႇၼၢင်း ၶႃႈၵေႃႈႁၢင်ႈဢမ်ႇပျေႃႇ။ ဝၼ်းၼႆႉ ဝၼ်းၼႆႉ တီႈသင်ႇၶႃႇၼေႃႈ ၵေႃႈလႆႈပဵၼ်ၼမ်ႉတႃလူင် ယၢမ်းမႃးၼေႃႈ ၸွမ်းမႃးၵႅမ်ႈ ဢေႃႈ ၼမ်ႉတႃလူင် လႆႈယွႆႈလူင်းႁဵတ်းၼႆၶႃႈလႃႈၸဝ်ႈ။ ဢေႃႈ။ ၸႂ်ၼႃႇၶႃႈဢေႃႈ။ ဢၼိၸ်ႉၸၵေႃႈ ပဵၼ်သၽေႃးၶႃႈၼေႃႈ။ သူတူၺ်းတင်းၵႃႈၼွင်ႉ ၵီႇလေႃးၵုၶႃႈၼႃႇ ၸဝ်ႈၸဝ်ႈၶႃႈ။ ၸဵမ်ဢၼ်လေႃးၵႃႇ လေႃးၵီႇလေႃးၵု ဝိမုၵ်ႉၼႃႇ ၵၢၼ်ဝိပသ်သၼႃႇၺၢၼ်ႇၵေႃႈ ၸဝ်ႈႁဝ်းႁူႉ ၸဝ်ႈ ၸတုသိၸႃႇၵေႃႈ ၸဝ်ႈၶႃႈ ၶႅၵ်ႇလႄႇလူင်ႉတၢတ်ႈၶႃႈၼေႃႈ။ ၵႃႈပဵၼ်ပရမတႃႇသီႇ ၸဝ်ႈၶႃႈ မေႃတႅပ်းတီႈ တၼ်ႇႁႃႇ မႃႇၼ တိတ်ႉထိ ၼိဝရၼ ၽၼ်းပၢင်ၶႃႈၼေႃႈ ၸဝ်ႈ သွင်တၢင်းမၵ်ႉၵၢင်ႇ သီႇလ သမႃႇထိ ပိင်ႇၺႃႇ သိၵ်ႉၶႃႇသၢမ်လဵမ်ႈ ၸဝ်ႈၶႃႈ မေႃႁၢင်ႈထိုင် ၽေႃးတိသိၵ်ႉၶယႃႇ 37 တူၼ်ၶႃႈၼေႃႈ ၸဝ်ႈ ပူၵ်းတွၼ်ႈမႃးလႅဝ်ႉ။ ၵမ်းၼႆႉ သြႃႇၸဝ်ႈၶႃႈ တႅင်ႇၶၢမ်ႈၵၢမ်ႇ မေႃၶႃႈ ၵေႃႈမေႃၶႃႈ ဢတိတ်ႉၵေႃႈၶႃႈ ဢဝိတ်ႉၵေႃႈၶႃႈ လေႃးၵုတ်ႉတရႃႇ ၵူႈၵဝ်ႈၶႃႈၼေႃႈ။ ဢေႃႈ ၵမ်းၼႆႉ ၸဝ်ႈၶႃႈ ၵူႈၶဝ်ႈၶီႈၶဝ်ႈ သမုပတိသေႇသ ဢၼုပတိသေႇသ ၽၼႃႇၼိပ်ႉပၢၼ်ႇ ဢမၢၼ်ႇၵူႈမိူဝ်ႈၶႃႈယဝ်ႉ ဢူဝ်း ၸဝ်ႈဢိူၺ်း။ မိူဝ်ႈၼႆႉ ၸဝ်ႈဢိူၺ်း ပွႆးလူင် သပၼၶမ်း ၸဝ်ႈဢိူၺ်း ငၢႆးဝၼ်းဝဵင်း သိုဝ်ႉလိၼ်တွၼ်း သပၼ်ၽူႈဝဵင်း ၵိသီႇမၼေႃး ၽီႁေႃသၢင်ႈ ၽူႈၵၢင်ယဝ်ႉ ၵူၼ်းၶဝ် ၸဝ်ႈၶႃႈလဵဝ် သီထႆးသုတ်းယဝ်ႉ ဢမ်ႇၵိူတ်ႇ ဢမ်ႇပဵၼ်ပႆ သုတ်းၶႃႈ လူင်းၵၼ်ၼႂ်းသမုတ်ႉတယႃႇ တုၵ်ႉၶ ၼႂ်းၸိတ်ႉတၼၼ်ႇ ဢေႇၵၼၼ်ႇၼွႆႉ ၸဝ်ႈႁဝ်းၶႃႈ မွႆးၽႃႇတႃႇ ယၢမ်းတီႈၼေႃႈ ၵပ်းၵုမ်ႇ ၵုမ်ႇၶႃႈၼေႃႈ ၸဝ်ႈၼေႃႈ။ လူင်ႁဝ်းၶႃႈ ၸဝ်ႈၶႃႈၼႆႉ မိူဝ်ႈၵဝ်ၵႂႃႇႁႃလုၵ်ႈၶၢမ်ႇၼႆႉ ႁၼ်လုၵ်ႈႁၼ်ၵႃးမႃးၼႆႉ ပိူၼ်ႈၵေႃႈပွၵ်ႈ ဝႃႈလုၵ်ႈၶၢမ်ႇပွၵ်ႈဝၢႆႇသၢႆၶိုၼ်းမႃးတီႈ ဝေႇႁၢင်ႇၵျွင်းသႃႇ တေႃႇႁဝ်းလႆႈလုၵ်ႈၵႃးမူတ်းတီႈ ၵႂႃႇၼႂ်းဝၢင်းၵျွင်းပဵၼ်ယၢင်ႇၼႆႉ ၵၼ်ၸႂ် တီႈလႂ်မႃးလူႇမႃးလွင်းၼႃႇ ၵေႃႈဝႃႈၼႆ။ ပုင်ႇမွင်းလႄႈ ဝိယႃႇထၢင်ႇၼႆႉ ၵိုတ်းယႂ်ႇ ပုင်ႇၼႃးပလေႃးႁိ ၸဝ်ႈသြႃႇ ၶႃႈပုင်ႇၼႃးပလေႃးႁိ ၵႂႃႇႁႃလူႇၶႃႈမႃးၶႃႈယဝ်ႉ။ ၼႆႉပုင်ႇၼႃး ၵၼ်လူၺ်ႈၼႆႉ လႆႈၼၼ်ႉၼၼ်ႉ တီႈပိူၼ်ႈယူႇပိူၼ်ႈတၢၼ်း မၢၵ်ႇတွၵ်ႇ မၢၵ်ႇၽိတ်ႉ မၢၵ်ႇၽိူဝ် ၸဝ်ႈသၢဝ်မၼ်း မၢၵ်ႇၽိတ်ႉတမ်ၼႆႉ မၢၵ်ႇၽိူဝ်တမ်ၼႆႉ ဝႃႈၸဝ်ႈသၢဝ်မႃး ဝႃႈလူဝ်ႇၶၢမ်ႇမႃး ၸဝ်ႈပဵၼ်ၼမ် ၵူၼ်းၵေႃႈပဵၼ်ၼမ်ဢိတ်း။ လၢၼ်ၸၢႆး ဢူႈၵျွင်းဢၼ်ပႃးႁဝ်းၵေႃႈလႆႈ ၽိတ်းၵႅၼ်ႇပုင်ႇၼႃး ပၼေႃးႁိ ၽိတ်းပေႃးတေမႃးတွၵ်ႇၼႆႉ ၽိတ်းပေႃး လူဝ်ႇၵူၼ်းပဵၼ်ၼမ် ၵူၼ်းၼႆႉဢေႈ ပဵၼ်ၵူၼ်းၵေႃႈလၢႆလၢႆ ပဵၼ်ၽူႈယိင်းၽူႈၸၢႆးၵေႃႈလၢႆၼႃႇၼႆႉ။ ၸဝ်ႈသြႃႇ ၶႃႈပုင်ႇၼႃး ပၼေႃးႁိလူင် ၵႂႃႇႁႃလုၵ်ႈၶၢမ်ႇမႃးၶႃႈယဝ်ႉ။ ၼႆႉ ၼႆႉ ပုင်ႇၼႃးမႃး ၼႆႉ ပုင်ႇၼႃးမႃးယဝ်ႉ ပုင်ႇၼႃးမႃးယဝ်ႉ။ ပဵၼ်ၼမ်ဢၼ်ၼႆႉ ပုင်ႇၼႃးၶႃႈ မႃးႁဵတ်းၼႆလႄႈ ပုင်ႇၼႃးပီႈၼွင်ႉမႃးၶႃႈ ၸဝ်ႈသြႃႇယူႇယဝ်ႉ။ ၸဝ်ႈသြႃႇႁဝ်း ဢဝ်ၼိပ်ႉပၢၼ်ႇၸၢင်ႈ ဢဝ်ၵူၼ်းမႃး ဢဝ်ၸႂ်မႃးယဝ်ႉ။ ပုင်ႇၼႃးၶႃႈ မႃးႁဵတ်းၼႆၼႃႇ ၸဝ်ႈသြႃႇ။ ၸဝ်ႈသြႃႇႁဝ်းယူႇၶၢမ်ႇတၢင်းၼမ်ႉတႃၼေႃႈ။ ၸဝ်ႈသြႃႇႁဝ်း ဝဵင်းၼႆႉ ဝႃႈႁိုဝ်ၵေႃႈ ပုင်ႇၼႃးဢိူၺ်း ႁဝ်းၶႃႈ ပူႇၵျွင်းလႄႈ ပႃႈလၢၼ်တင်းသဵင်ႈၼႆႉ ပဵၼ်ၼမ်ႉႁူၼမ်ႉတႃ ပေႃးလႆႈလၢႆဝၼ်းယဝ်ႉ ပုင်ႇၼႃးၶႃႈ။ ၶႃႈ တိုၵ်ႉဝႃႈ ၸဝ်ႈသၢဝ်ၶႂ်ႈၸူး မၢၵ်ႇၶိူဝ်းမၢၵ်ႇၶိူဝ်း ၵုင်ႇပႃႇတၢင်းတၢင်း ၵုင်ႇၼႃႇ ဢမ်ႇၶိုတ်းၸဝ်ႈသၢဝ်ယဝ်ႉ ၸဝ်ႈသၢဝ်ဢဝ်ၼိပ်ႉပၢၼ်ႇ တၢမ်ႇပႅတ်ႈႁဝ်းယဝ်ႉ ၵုင်ႇၼႃႇဢိူၺ်း။ ဢလူဝ်း ၽြႃးလူင်ပဵၼ်ၸဝ်ႈဢိူၺ်း မိူဝ်ႈၶႃႈၵုင်ႇၼႃႇ ၵေႃႈလႆႈမီးၵႂႃႇ ၸဝ်ႈသၢဝ် တၢင်းပဵၼ်ၸဝ်ႈ ၸဝ်ႈသၢဝ် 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 ၵိၼ်သင်လႄႈ ဢိူဝ်ႈ ၶႃႈၵုင်ႇၼႃႇ ၵေႃႈလႆႈမီးလုၵ်ႈၼႃႇ။ ၵုင်ႇၼႃႇ ႁွင်ႉတူၺ်းၶႃႈလႄႈ ႁဝ်းၶႃႈပႃးလၢၼ်တႄႉ ပူၵ်းၵႃႈႁိုဝ် ႁွင်ႉၵႃႈႁိုဝ်ၵေႃႈ မၼ်းၸမ်လုၵ်ႉဢႃႈ ၵုင်ႇၼႃႇဢိူၺ်း။ ၸဝ်ႈသၢဝ် ၸဝ်ႈသၢဝ် ၸႂ်သုမ်းမၢၵ်ႇၶိူဝ်းတၢမ်ၼႆႉၶႃႈလႃႈ။ ၵမ်ႈၽွင်ႈၼႃႈ ပေႃးလွင်ႈဢီးၵႂႃႇ ဢလူဝ်ႇၶႃႈမႃးၶႃႈ ၸဝ်ႈသၢဝ် ပႂ်ႉၶႃႈပီးၶႃႈလႃႈ။ ၵုင်ႇၼႃႈၵေႃႈ ပိုင်ႈတၢင်းၶႂ်ႈၵိၼ်ယႂ်ႇၵိၼ်လူင် ပေႃးမႃးၵေႃႈ ၸဝ်ႈသၢဝ်ၶဝ် တၢမ်ႇသူၼ်မႃးၶႃႈ ၶဝ်ယဝ်ႉ မႃးပဵၼ်ႁွင်ႉပဵၼ်ႁႆႈ ပီတၢင်ႇၶႃႈလႃႈ ၵုင်ႇၼႃႈၵေႃႈ ၵူၺ်းလႄႈ ယူႇၸဝ်ႈသၢဝ် တီႈဢၼ်ၽၼ်းငဝ်း ပႆၽၢတ်ႇတူဝ်ၽၢတ်ႇၸႂ် ပႆၽၢတ်ႇယူႇၶႃႈလႃႈ ၸမ်ႁူပၢၵ်ႇဝႆႉဝႆႉ ပုင်ႇၼႃႇဢိူၺ်း။ ယႃႇပေႁႆႈလူး။ ၵဝ်ႁႆႈတူၺ်းၼမ်ႉတႃၵေႃႈ ၼမ်ႉတူၵ်း။ ၵၼ်ႁႃတူၺ်းၶႃႈ မၢၵ်ႇၽိတ်းမၢၵ်ႇၶိူဝ်းၵေႃႈ လႆႈဝၢင်းဝႆႉၵၼ်တီႈၼႃႈမၼ်းၼႃႇ။ တီႈဝႃႈပၼ်ပၼ်တီႈၼႃႈၼႃႈ ၸဝ်ႈသြႃႇဢိူၺ်း လုၵ်ႈၽၢႆႇမႃးလႄႈ ဢၼ်ၼႆႉ ဝၢင်းဝႆႉတီႈၼႆႈဢႃႈ။ ၸႂ်လမ်တေႃးသ မေႃးႁ ပီႈတႃႇၵႃႇလ ၵုင်ႇၼႃႈ တူၵ်းတူၺ်းၵမ်းလဵဝ်လႄႈ ယူႇၸဝ်ႈသြႃႇ ဢဝ်ပဵၼ်ထႅင်ႈၼေႃႈ ပႆၽၢၵ်ႇယၢင်ႇၵျွင်းဢိူဝ်ႈ ၵုင်ႇၼႃႈ ႁဵတ်းၼႆလႄႈ ႁဵတ်းၼႆလႄႈ ၵႂႃႇၵေႃႈလႄႈ။ ဢေႃႈ ၵမ်းၼႆႉ ႁႂ်ႈဢွၵ်ႇတေႃႇလူး ၵူၼ်းၼႆႉလူး။ ၵမ်းၼႆႉ မၼ်းမီးၵၢၼ်ဢွၵ်ႇတေႃႇၼႃႇ။ ၵမ်းၼႆႉ ႁႂ်ႈဢွၵ်ႇတေႃႇဢေႃႈ ၵမ်းၼႆႉ။ မၼ်းႁႂ်ႈဢွၵ်ႇၽူဝ်မၼ်းတိၵ်းတိၵ်းၵူၺ်း။ ဢၼ်ၼၼ်ႉ ယူႇဝႆႉ ယူႇယႂ်ႇ ယူႇတွၵ်ႇတူၺ်း ၸဝ်ႈသၢဝ်ၼႆႉ ၵေႃႈမႃးႁႂ်ႈဢွၵ်ႇတေႃႇ ႁႂ်ႈဢွၵ်ႇတေႃႇ ယူႇတီႈၼႆႈ။ ၵေႃႈလႆႈတွၵ်ႇလႄႈ တီႈယူႇသတႃႇ ၸဝ်ႈသၢဝ်ၼႆႉ မႃးတၢင်းၼႆႈလႄႈ ၵူႈၵေႃႉ မႃးတၢင်းၼႆႈလႄႈ ႁႂ်ႈႁဝ်းပႃးလၢၼ်လႆႈယိၼ်းမူတ်းမူတ်း မႃးတၢင်းၼႆႈလႄႈ။ တၢင်းၼႆႈၵေႃႈ တၢင်းမူတ်းမူတ်းလႄႈ တၢင်းၵေႃႈ ပဵၼ်ၼိုင်ႈမႃးလႄႈ။ ၵေႃႈ ၵေႃႈ ႁဵတ်းႁႂ်ႈလႄႈ ပုင်ႇၼႃးဢိူၺ်း ယူႇႁဝ်းၼႆႉ တြႃးၸဝ်ႈဢိူၺ်း။ ပုင်ႇၼႃး ၵေႃႈ ႁဝ်းႁိုဝ်ၼႆႉ ၽယႃးၵူၼ်း ႁူဝ်ၵတ်းၶႅၼ်ႇၼႆႉလႄႈ ၵေႃႈ သိုပ်ႇပႆ ၵေႃႈ ၵေႃႈလႆႈၵႂႃႇမူတ်းဢႃႈ။ ၼၢင်းသွင်တူဝ် သၢမ်တူဝ် ပႆၵေႃႈ ၶိုၼ်းတုၵ်ႉၸႂ်ႁၢင်ႈဢဝ် ၵေႃႈ ၵေႃႈလႆႈႁၢင်ႈၸၢၼ်ႇၼႃႇ။ ႁႄႇလူဝ်ႇ ၸဝ်ႈၶုၼ်ၽီလူင် ၸဝ်ႈၶုၼ်ၽီလူင်။ ၼႃႈသိူဝ်ႈၶႃႈ ၼႆႉ တၢင်ႇဢဝ်ႁူဝ်ဝႆႉၵွၼ်ႇ။ ယိပ်းပတ်ႉထိုင်ၵျၢမ်းဝႆႉၶႃႈ ၵွပ်ႈဝႆႉ ဢေႃႈ ၸႂ်ႈ ၼိုင်ႈမႃးသႂ်ႇသွင် လၵ်ႉၶၼႃႇၵေႃႈ ၶႂ်ႈလီ ၼႃႈမိုဝ်းၵေႃႈ မွင်မႃးၵူၺ်း။ သွင်မႃးသႂ်ႇသီႇ ၼႃႈၵေႃႈ တင်ႈလီမႃးၵူၺ်း။ သီႇမႃးသႂ်ႇႁႃႈ ဢဝ်ၽွင်ႈႁႂ်ႈငၢမ်းငၢမ်း ႁႃႈမႃးသႂ်ႇႁူၵ်း ၼမ်ႉတႃတူၵ်း ထၢတ်ႇဝႃႈ မၼ်းမႃးလႄႈ ၸွင်ႇမၼ်းမၢၼ်ႇႁိုဝ်။ မၢၼ်ႇၼေႃႈ ပဵၼ်မၢၼ်ႇၼၼ်ႉလႄႈ။ ၵေႃႈယွၼ်ႉပိူဝ်ႈမၼ်းမၢၼ်ႇၼၼ်ႉၼႃႇ။ မၢၼ်ႇ မၢၼ်ႇယဝ်ႉ။ ၵေႃႈၸၢင်ႈမီးယဝ်ႉ။ မၢၼ်ႇယဝ်ႉၼေႃႈ။ ၶႃႈ သိုဝ်ႉၵူၼ်းႁဵတ်းၸွၵ်းဝႆႉဢႃႈ။ ဢွၵ်ႇဝႆႉယူႇ။ ပေႃးၶႃႈၶၢတ်ႇတွၵ်ႇဝႆႉလႄႈ ပေႃးၽိတ်းပေႃးၵေႃႈလႆႈ ပေႃးၶၢတ်ႇတွၵ်ႇလႆႈ 12 တွၵ်ႇ 12 တွၵ်ႇၶဝ်ႈ ၵွပ်ႈသႂ်ႇၶဝ်ႈမုၼ်းလႄႈ မုၼ်းဝၢၼ်ႁၼ် ၶႂ်ႈၵိၼ်ၵမ်းလဵဝ်ယဝ်ႉ။ ႁႂ်ႈၵေႃႈလႆႈႁႄႉၵႂႃႇ။ မၼ်းမႃးလႆႈၵမ်းၵေႃႈ လႆႈႁႆႈဢူဝ်ႈတူဝ်မၼ်း။ ၵေႃႈတၢင်ႇမေႃႁႆႈၵၼ်လႄႈ ၵေႃႈမေႃႁႆႈၵၼ်လႄႈ 3 လိူၼ်ၵေႃႈ ႁူႉတူဝ်။ မၢၼ်ႇတီႈတီႈဝႃႈဝႃႈၼႆၼေႃႈ။ ၵေႃႈမၢၼ်ႇၼေႃႈ ၵေႃႈလေႃႇၼႆၼႃႇ ၵေႃႈ ၵေႃႈပဵၼ်မၢၼ်ႇလႄႈ။ ၸဝ်ႈသၢဝ် ၼုမ်ႇလုၵ်ႈမႃးၶိုၼ်းလႄႈ။ ဢူဝ်း ၼႆႉလႃႈ ပုင်ႇၼႃႇ။ ဢူဝ်း ၸၢင်ႈႁိုဝ်လႃႈ ပုင်ႇၼႃႇ ၸွင်ႇၸၢင်ႈႁိုဝ် တူၺ်းဝႃႈ လူဝ်ႇၶႃႈ ၼမ်ႉငိုၼ်းၼမ်ႉၸၢၵ်ႈ။ ႁဝ်းၵေႃႈပဵၼ်ၸဝ်ႈၶုၼ်ၽီလူင် ယူႇတီႈမိူင်းတဝႃႇတိင်ႇသႃႇ သူႇၺၢၼ်ႇတူၺ်းတီႈၼႂ်းမိူင်းၽုင်းတၢင်ႇၼႆႉ ဢၼ်ၸဝ်ႈသြႃႇတေႃႇလူင် သွၼ်ပိ လႆႈၶဝ်ႈသွၼ်မႁႃႇၶမ်းၵႂႃႇၼႆႉ ထိုင်မိူဝ်ႈဝၼ်းမၼ်းယဝ်ႉ ႁဝ်းၸဝ်ႈၶုၼ်ၽီလူင် ယူႇၸိူင်ႉႁိုဝ်ၵေႃႈ ဢမ်ႇပေႃး ၼိမ်သဝ်းလႆႈ တၢင်ႇၵဝ်ၸဝ်ႈလႆႈ ႁွၼ်ႉႁွၼ်ႉ ၼိုင်ႈၼိုင်ႈ မႂ်းမႂ်းၼႆႉ ဢၵျူဝ်းဝႃႈ ၵူၼ်းမိူင်းၽူၼ်းၶႃၶဝ်ၼႆႉ ပဵၼ်ဢၼ် ၼမ်ႉတႃမွၵ်ႇယွႆႉ ႁဵတ်းၼႆ တီႈလူင်ၼႆႉ ပုၵ်ႉၵဝ်ၸဝ်ႈၵႂႃႇ တဵၵ်းတတ်းသေၼႆလႄႈ တဵမ်တီႈယဝ်ႉ မႃးလႄႈ ၼၢင်းၽီၶဝ်ဝႃႈဝႃႈ။ ၶိုၼ်းၼၼ်ႉၼႆႉ ဢလူဝ်း ၵျွင်းၵူႈၵိုင်ႇႁဝ်း မိူင်းၵူႈဝႆႉ ပဵၼ်သင်လႃႇၼႃႇ။ တီႈသင်ဢူဝ်ႈႁူဝ်ၼႆႉ မီးပၢၼ်ဝၢၼ်ၵႂႃႇမူတ်းလႄႈၼႃႇ။ ႁိူၺ်း ဢူဝ်ႈ ၵဝ်လူဝ်ႇႁိုဝ် ဢဝ်တူဝ်ၽူႈပဵၼ်ၸဝ်ႈလႄႈႁႃႉ။ မႃးႁႃလူႇထၢမ်ၶႃႈယဝ်ႉ။ ပဵၼ်သင်ၶႃႈၵေႃႈ ၽူႈလႂ်ၶႃႈႁူႉ ပဵၼ်သင်ၶႃႈၵေႃႈ။ ဢၼ်ၼႆႉ ထိုင်ဝၼ်းမၼ်းယဝ်ႉ ထိုင်ဝၼ်းမၼ်းယဝ်ႉ။ ဝၼ်းၼႆႉ သင်ထၢမ်ႁႂ်ႈတႄႉလႄႈ ၶဝ်မႃးယဝ်ႉ။ ဝၼ်းၼႆႉ သင်လႃႇ တမ်ႇလၢတ်ႈဝၼ်းမၼ်းၼႃႇ။ ဝၼ်းဢၼ် တႃႇတေႁဵတ်းသၢင်ႈ ႁႂ်ႈပေႃးႁွတ်ႈထိုင်တီႈၵတ်းယဵၼ်ၼၼ်ႉ ႁဝ်းၽူႈပဵၼ်ၸဝ်ႈ တေပၢင်းပၢင်းဢဝ်ယူႇၶႃႈၼႃႇ တေႃႇၸဝ်ႈသြႃႇ သူတၼ်ႇတီႈလႄႈ။ ႁိူၺ်း လႆႈ လႆႈ ၼႆႉ ၼႆႉ ယူႇလၢႆလၢႆလွင်ႈလွင်ႈၼႆႉ သၢၼ်ဢဝ်လူင်းဝၢၼ်ႈလင်ၼိုင်ႈ မိူဝ်ႈပေႃးသၢၼ်ၼႃႇ တေမႃးပၢင်းယူႇၶႃႈလႃႈၶႃႈ ၸဝ်ႈသြႃႇ သူတၼ်ႇတီႈႁဝ်းၼႆႉ ပဵၼ်ပေႃႈမုၼ်ႁဝ်း ႁဝ်းပဵၼ်တီႈပိုင်ႈတီႈဢိင် တီႈလူႇတီႈဝႆႈတီႈၼင်ႇၶႃႈ ႁဝ်းၵႂႃႇယဝ်ႉ ႁဝ်းၵိၼ်ၼႅင်ႈပႃး။ မၼ်း မိူဝ်ႈလဵဝ်ၼႆႉ